ႁႃႈၵႂၢမ်းလၢတ်ႈ ႁႃႈတၢင်းယၢပ်ႇၽိုတ်ႇ ဢၼ်ၶတ်းၶႂၢင်လွင်ႈဢွင်ႇမၢၼ်ဝႆႉ။ ၼိုင်ႈ ၶီႈၶၢၼ်ႉ ၶႂ်ႈၵိုတ်းပႅတ်ႈ ဢမ်ႇၶႂ်ႈဢဝ်ပုၼ်ႈၽွၼ်း။ သွင် ဢိမ်ႇမိူဝ်ႇ ဢွၵ်းဢေႃသင်ႇ ဢမ်ႇႁႂ်ႈႁဵၼ်းႁူႉ လွင်ႈတေသိုပ်ႇႁဵတ်းၵႂႃႇထႅင်ႈ။ သၢမ် ဢမ်ႇႁဵတ်းလႆႈ လိုပ်ႈႁေႃႈတူဝ်ၸဝ်ႈၵဝ်ႇ ဢွၵ်ႇတီႈလွင်ႈဢၼ်ႁဵတ်းယူႇၼၼ်ႉၵမ်းလဵဝ်။ သီႇ ႁိူဝ်ႉ ဢဵၼ်ႁႅင်းတူဝ် တေဢုၼ်ႇဢွၼ်ႇၵႂႃႇၵမ်းလဵဝ်။ ႁႃႈ ယၢပ်ႇ ပိၵ်ႉႁႄႉပႅတ်ႈ ၼမ်ႉၵတ်ႉတူဝ်ၸဝ်ႈၵဝ်ႇ။